ဢေႃႈၶႃႈ မႂ်ႇသုင်ၶႃႈ မႃးႁူပ်ႉထူပ်းၸွမ်းၶႃႈႁဝ်း သႅင်ယိင်း ထုင်ႉဢူးပဵမ်ႇ ၸိုဝ်ႈတႄႉၸိုဝ်ႈႁွင်ႉဝႃႈ မွၵ်ႇၸမ်ၶမ်း ၼႆၶႃႈၼေႃႈ။ ပိုတ်ႇလၢၼ်ႉၶၢႆၶွင်ဢွၼ်ႊလၢႆႊ ၼႆၶႃႈၼေႃႈ။ ၸိုဝ်ႈလၢၼ်ႉႁွင်ႉဝႃႈ ၸိုဝ်ႈ မွၵ်ႇၸမ်ၶမ်းသႃႇ ၼႆၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉ ၵွၼ်ႇၼွၼ်းၵေႃႈ ႁဝ်းၵေႃႈမႃးဢၢၼ်ႇ လိၵ်ႈ ၵႂၢမ်းသွၼ်ၶွင်ၸဝ်ႈၶုၼ်ႁေႃၶမ်း ပႃႇထိၵဝ်ႈ ၼႆၶႃႈၼေႃႈ။ ဢၼ်တီႈႁဝ်းဢၢၼ်ႇမႃးဝႆႉ ထိုင် 14 ယဝ်ႉ ၵမ်းၼႆႉၵေႃႈ ၶိုၼ်းတေမႃးဢၢၼ်ႇတေႃႇထႅင်ႈ တွၼ်ႈထီႉ 15 ၼႆၶႃႈၼေႃႈ။ ၵွၼ်ႇတေၼွၼ်းၼႆၵေႃႈ ပေႃးဝႃႈႁဝ်းမႃးဢၢၼ်ႇလိၵ်ႈ ဢၢၼ်ႇၼင်သိုဝ်ၼႆၵေႃႈ တေလႆႈတၢင်းႁူႉသေဢမ်ႇၵႃး တေလႆႈၼွၼ်းလပ်းၾၼ်လီပႃးထႅင်ႈ ၼႆၶႃႈၼေႃႈ။ ဢေႃႈၶႃႈ ပေႃးၸိူင်ႉၼၼ်ၵေႃႈ ဢမ်ႇပႂ်ႉၶၢဝ်းယၢမ်းႁိုင်ယဝ်ႉၶႃႈ မႃးဢၢၼ်ႇၸွမ်းၵၼ်ၶႃႈ မႃးထွမ်ႇၸွမ်းၵၼ် ၼႆၶႃႈၼေႃႈ။ သင်ဝႃႈပီႈၼွင်ႉၶဝ် လႆႈမႃးႁၼ်ၶလိပ်ႉၼႆႉယဝ်ႉ လႆႈထွမ်ႇၵႂႃႇယဝ်ႉၼႆ လႆႈပၢႆးဝူၼ်ႉလီလီၸိူင်ႉႁိုဝ် ယဝ်ႉၵေႃႈ မီးၶေႃႈလႅၵ်ႈလၢႆႈၸိူင်ႉႁိုဝ်ၼႆၵေႃႈ ယႃႇလိုမ်းၶွမ်းမႅၼ်ႉဝႆႉၼမ်ၼမ်ၶႃႈၼႃႈ။ ယဝ်ႉၵေႃႈ ၽၢၵ်ႇတိတ်းတၢမ်းလႄႈ ၵူတ်းသျႄးပၼ်ဢိတ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ မႃးထွမ်ႇၸွမ်းၵၼ်ၵမ်းလဵဝ်ယဝ်ႉၶႃႈၼႃႈ။ ဢၼ်ၼႆႉၵေႃႈ ႁူဝ်ၶေႃႈၵေႃႈ တေမီးယူႇဝႃႈ လွင်ႈတၢင်းၸႂ်တၢင်းၶေႃး ၼႆၶႃႈ ဢေႃႈၶႃႈၼေႃႈ။ လုၵ်ႈႁဵၼ်းလူဝ်ႇလႆႈၽိုၵ်း ႁႂ်ႈမီးလွင်ႈတၢင်းၸႂ်တၢင်းၶေႃး တႄႇဢဝ်မိူဝ်ႈလဵဝ်ၼႆႉၵႂႃႇၵမ်းလဵဝ် ယွၼ်ႉဝႃႈ လွင်ႈတၢင်းၸႂ်တၢင်းၶေႃးၼႆႉ မၼ်းတေၸွႆႈပၵ်းပႅတ်ႈတၢင်းၶၼ်ႉ လွင်ႈဢေႃႈဢႄႇ လႄႈ လွင်ႈသဵင်ႈႁႅင်းၸႂ်လႆႈလီၼႃႇ။ ပေႃးတၢင်းၸႂ်တၢင်းၶေႃးၵေႃႈ မၼ်းတေၸွႆႈၸၼ်ႁႂ်ႈမီးတၢင်းၶတ်းၸႂ် ႁဵတ်းႁႂ်ႈပဵၼ်ၵူၼ်းၵႅၼ်ႇၶႅင် လႄႈ မီးတၢင်းယၢမ်ႈလီ။ ပေႃးလႆႈၽိုၵ်းလွင်ႈတၢင်းၸႂ်တၢင်းၶေႃးဝႆႉ ၸဵမ်မိူဝ်ႈလဵၵ်ႉၸိုင် မၼ်းတေပဵၼ်တၢင်းယၢမ်ႈဢၼ်တိတ်းၸပ်းတူဝ်ႁဝ်းၵႂႃႇမိူဝ်းၼႃႈ ယင်းၸွႆႈႁႂ်ႈဢဝ်ပႄႉ ပၼ်ႁႃ လွင်ႈၵိုတ်းၶမ်ၵူဝ် ၵူႈလွင်ႈလွင်ႈလႆႈ။ ၼွၵ်ႈသေၼႆႉ မၼ်းယင်းၸွႆႈၵမ်ႉႁဵတ်းႁႂ်ႈၵိူတ်ႇမီးလွင်ႈႁိူဝ်ႈႁိူင်းၶိုၼ်ႈယႂ်ႇမိူဝ်းၼႃႈမႃး ၼႆယူႇယဝ်ႉ။ မႃးထွမ်ႇၸွမ်းၵၼ်ထႅင်ႈ ၶေႃႈထီႉ 16 ၶိူင်ႈၵမ်ႉၸွႆႈတၢင်းႁူႉ။ ၵူၼ်းၽူႈမီးၵၢၼ်ႁဵၼ်းၼၼ်ႉ တေမီး သမ်ႇပတ်ႉတိ လၢႆလၢႆပိူင်ဝႆႉ ၸိူင်ႉၼင်ႇ မီးတၢင်းႁူႉလႄႈ မီးတၢင်းဝူၼ်ႉ ၸဵမ်ၸိူဝ်းၼႆႉ။ တၢင်းႁူႉၼႆႉ ပဵၼ်လၵ်းသဝ်ၵၢၼ် ၵူၼ်းတေႁဵတ်းၵၢၼ်သင်ၵေႃႈယဝ်ႉ တေလႆႈမီးတၢင်းႁူႉ ၼႂ်းလွင်ႈၼၼ်ႉသေၵွၼ်ႇ။ ၵူၺ်းၼႃႇ တၢင်းဝူၼ်ႉၼႆႉ သမ်ႉပဵၼ်ၶိူင်ႈၵမ်ႉၸွႆႈတၢင်းႁူႉ ပွင်ႇဝႃႈ မၼ်းၵမ်ႉၸွႆႈ တႃႇၸႂ်ႉတိုဝ်းတၢင်းႁူႉ ႁႂ်ႈထုၵ်ႇမႅၼ်ႈ ၸိူင်ႉၼင်ႇဝႃႈ တေၸႂ်ႉတိုဝ်းၸိူင်ႉႁိုဝ် ၸႂ်ႉတီႈလႂ် ၸႂ်ႉမိူဝ်ႈလႂ် ၸဵမ်ၸိူဝ်းၼႆႉ။ သင်ဝႃႈမီးတၢင်းႁူႉ ၼိူဝ်လွင်ႈၵၢၼ်လႄႈ မီးတၢင်းဝူၼ်ႉတွၼ်ႈတႃႇထတ်းသၢင် တႃႇၸႂ်ႉတိုဝ်းတၢင်းႁူႉႁႂ်ႈထုၵ်ႇလွင်ႈမႅၼ်ႈ တီႈမႅၼ်ႈတၢင်းမၼ်းၼႆၸိုင် တိုၼ်းႁဵတ်းၵၢၼ်လႆႈၼမ်ႉတွၼ်း တဵမ်ၶပ်ႉလီလႄႈ ဢမ်ႇပေႃး ပိူင်ႈၽိတ်းတၢင်းႁူႉလႄႈ တၢင်းဝူၼ်ႉလႄႈ လႆႈၽႃႁွမ်ၸွမ်းၵၼ်တႃႇသေႇ။ ဢေႃႈၶႃႈ တွၼ်ႈထီႉ 16 မႃးတေႃႇလူၺ်ႈ တွၼ်ႈထီႉ 17 ၼႆၶႃႈၼေႃႈ။ လွင်ႈသိူဝ်းသႃႇၵတ်းယဵၼ်ဝႃႈ သႃႇသၼႃႇၵူႈၸိူဝ်ႉၸိူဝ်ႉ မီးလၢႆးတိုဝ်းၵမ် ပႅၵ်ႇပိူင်ႈၵၼ်ဝႆႉ ဝႃႈ တီႈယဝ်ႉမၼ်း မၼ်းပဵၼ်လွၵ်းလၢႆးႁႃတၢင်းသိူဝ်းသႃႇၵၼ်ယဵၼ် ပၼ်တူဝ်ၵဝ်ႇၼၼ်ႉၵူၺ်းယဝ်ႉ။ လွင်ႈလႆႈၶိုၼ်ႈမိူင်းၽီလႂ် လွင်ႈလႆႈဢွၵ်ႇၵၢၼ်လႂ်ၼႆႉ မၼ်းပဵၼ်လွင်ႈလႆႈၸမ် တၢင်းသိူဝ်းၸႂ်သုတ်းသုတ်းၼၼ်ႉယဝ်ႉ။ ၵူၺ်းၵႃႈ တႃႇ တေႁဵတ်းႁႂ်ႈထိုင်ယွတ်ႈသုင်သုတ်းၼၼ်ႉ ယင်းမီးထႅင်ႈလႄႈ သမ်ႉလမ်ႇလွင်ႈလိူဝ်တၢင်းသိူဝ်းသႃႇ ၸွမ်းၵႄႈၵၢင်တၢင်းသိူဝ်းသႃႇ တီႈဝႃႈၼႆႉ မၼ်းပဵၼ်တၢင်းသိူဝ်းသႃႇ ၶွင်သုၼ်ႇႁူမ်ႈ ၶွင်တူင်ႇဝူင်းၵူၼ်း လႄႈ ႁူမ်ႈပႃးတင်းၵၢၼ်ၽွင်းငမ်းဝၢၼ်ႈမိူင်း ၵၢၼ်ၽွင်းငမ်းသုၼ်ႇႁူမ်ႈ လႄႈ ၵၢၼ်ၽွင်းငမ်းသုၼ်ႇတူဝ် ၼႂ်းၽဝဢၼ်ပဵၼ်ယူႇၵူႈမိူဝ်ႈၵူႈဝၼ်းၼႆၶႃႈ။ ဢေႃႈၶႃႈ လႆႈတၢင်းႁူႉၸိူင်ႉႁိုဝ်ၵေႃႈ ယႃႇလိုမ်းၶွမ်းမႅၼ်ႉၼႃႈ။ ၶေႃႈထီႉ 18 ၶႃႈ။ ဢမ်ႇယႃႉၵဝ်းၵၼ် ၵူၼ်းၵူႈၵေႃႉ တၵ်းလႆႈမီးတၢင်းၶတ်းၸႂ် တဵမ်တီႈသေ ႁဵတ်းၵၢၼ်တူဝ်ၵဝ်ႇ ဢမ်ႇယႃႉၵဝ်းပိူၼ်ႈ သမ်ႉတၢင်းတေၶတ်းၸႂ်ႁူမ်ႈမိုဝ်းၵၼ် ႁဵတ်းသၢင်ႈ သင်ဝႃႈမီးသင် ဢမ်ႇလီဢမ်ႇၶႅမ်ႉလႅပ်ႈၵေႃႈ ၸွႆႈၵၼ်ၶႄ ၸွႆႈၵၼ်ထိင်းလႄႈ တင်ႈၸႂ်ၸွႆႈၵၼ်ၵႄႈလိတ်ႈ ဢမ်ႇၸႂ်ႈဝႃႈ ၵူႈၵေႃႉၼႆႉ မီးၽဝမီးၶွင်တူဝ်ၵဝ်ႇၼႆယဝ်ႉသေ ဢမ်ႇလိူတ်ႇဢမ်ႇမႆႈၸွမ်း တၢင်ႇၵေႃႉ ဢၼ်ထူပ်းၺႃးလွင်ႈယၢပ်ႇၽိုတ်ႇလိူတ်ႇမႆႈၼႆၶႃႈ။ ဢေႃႈၶႃႈ လႆႈပႂ်ႉဝူၼ်ႉဢီႈသင်ၵေႃႈ ယႃႇလိုမ်းၶွမ်းမႅၼ်ႉၼႃႈ တေမႃးဢၢၼ်ႇၶႃႈ။ ဢေႃႈၶႃႈ 19 ၼႆၶႃႈၼေႃႈ။ ၶူၼ်ႉၶႆႈလူၺ်ႈၺၢၼ်ႇပိင်ႇၺႃႇ လွင်ႈႁဵတ်းၵၢၼ်ၵူႈၸိူဝ်ႉၸိူဝ်ႉၼၼ်ႉ ၵူႈၵေႃႉတေလႆႈတင်ႈၸႂ်တႄႉ လႄႈ ၶတ်းၸႂ်သႂ်ႇႁႅင်း တေလႆႈမေႃဝူၼ်ႉလူၺ်ႈၺၢၼ်ႇပိင်ႇၺႃႇ ထူၼ်ႈထူၼ်ႈထီႇထီႇ မေႃယွၼ်ႇ မေႃယၢၼ်း မေႃဢိင် မေႃၵၢႆ မေႃမီးမႅတ်ႉတႃႇ မၢင်ႇႁႂ်ႈမီးလွင်ႈၶိုၼ်ႈယႂ်ႇတႃႇၵၢၼ် တင်ႈမၼ်ႈယူႇၼႂ်းလွင်ႈၽွမ်ႉၽဵင်ႇ လႄႈ လွင်ႈသိုဝ်ႈသႂ် သိုဝ်ႈၸရိူၵ်ႈ ဝၵ်ႉဢဝ် တႃႇလႆႈပုၼ်ႈသုၼ်ႇႁူမ်ႈၵၼ်ပဵၼ်ပိူင်လူင် ႁဵတ်းၼၼ် ၸိုင် ၸၢင်ႈပွင်ၵၼ်ၵူႈလွင်ႈလွင်ႈ ႁႂ်ႈပေႃးဢွင်ႇထိုင်တီႈယွတ်ႈ လႆႈတဵမ်ၶပ်ႉလီငၢမ်းၼႆၶႃႈ။ ဢေႃႈၶႃႈ မႃးတေႃႇလူၺ်ႈထႅင်ႈ တွၼ်ႈထီႉ 20 တေမီးႁူဝ်ၶေႃႈလႆႈဝႃႈသင်ၼေႃႈ။ ဢေႃႈ သိုၵ်းသမ်ႇၵပ်းၵၼ်ပိူၼ်ႈ ၵူႈၵေႃႉၵေႃႈမီးၼႃႈတီႈတႃႇတေႁဵတ်း လႄႈ ႁဵတ်းႁႂ်ႈလီတီႈသုတ်းၵူၺ်းၵႃႈ ၵႃႈၼၼ်ႉၵူၺ်းၼႆ ပႆႇပဵင်းပေႃး တေလႆႈဝူၼ်ႉပႃးဝႃႈ ၵၢၼ်ၶွင်တူဝ်ၵဝ်ႇ မၼ်းသိုၵ်းသမ်ႇၵပ်းၵၢၼ်ပိူၼ်ႈ ယွၼ်ႉဝႃႈ ပေႃးဝႃႈမၼ်းဢမ်ႇသိုၵ်းသမ်ႇၸွမ်းၵၢၼ်ပိူၼ်ႈၼႆၸိုင် ၵၢၼ်တီႈတူဝ်ၵဝ်ႇႁဵတ်းၼၼ်ႉ မၼ်းၵေႃႈၸၢင်ႈတေႁၢမ်းပဝ်ႇ ဢမ်ႇမီးၽွၼ်းလီလႄႈ ဢမ်ႇၼၼ် သင်ဝႃႈမၼ်းသမ်ႉ ၵႂႃႇၶတ်းၵၢၼ်ပိူၼ်ႈၼႆၸိုင် ၸၢင်ႈတေၵႂႃႇပဵၼ်ၽွၼ်းၸႃႉယႂ်ႇလူင် ၼႆၵေႃႈပဵၼ်လႆႈၼႆၶႃႈ။ ဢေႃႈၶႃႈ ပေႃးၸိူင်ႉၼၼ်ၵေႃႈ ဝၼ်းမိူဝ်ႈၼႆႉၵေႃႈ တေသုတ်းတီႈတွၼ်ႈထီႉ 20 ၼႆႉၵွၼ်ႇၼႆၶႃႈၼေႃႈ။ ပေႃးၸိူင်ႉၼၼ်ၵေႃႈ ယွၼ်းႁႂ်ႈၵူႈၵေႃႉ ၼွၼ်းလပ်းၽၼ်လီ ယဝ်ႉၵေႃႈ ႁႂ်ႈလႆႈတၢင်းဝူၼ်ႉလီလီ တီႈဢၼ်ႁဝ်းလႆႈထွမ်ႇမႃးၸွမ်းၵၼ် ထိုင်တွၼ်ႈထီႉ 20 ယဝ်ႉၼႆၶႃႈၼေႃႈ။ ပွၵ်ႈၼႃႈမႃး ၸင်ႇၵွႆႈၶိုၼ်းမႃးဢၢၼ်ႇၵႂႃႇထႅင်ႈ တွၼ်ႈထီႉ 21 တေႃႇပေႃးထိုင်သုတ်းၼႂ်းပပ်ႉၼႆႉၼႆၶႃႈၼေႃႈ။ ဢေႃႈၶႃႈ ဝႃႈ ၸဝ်ႈၶုၼ်ႁေႃၶမ်း ပႃႇတီႇၵဝ်ႇ မီးၶေႃႈသင်ႇသွၼ်ၸိူင်ႉႁိုဝ်ၼႆၶႃႈၼေႃႈ။ ဢေႃႈၶႃႈ ၵေႃႈၸင်ႇၵွႆႈၶိုၼ်းမႃးထွမ်ႇၸွမ်းၵၼ်ထႅင်ႈ တေႃႇပေႃးသုတ်းၼႆၶႃႈၼေႃႈ။ ပေႃးၸိူင်ႉၼၼ်ၵေႃႈ ယွၼ်းသူးႁႂ်ႈၵူႈၵေႃႉၵမ်ႇလီလႄႈ ၼွၼ်းလပ်းၽၼ်လီၶႃႈ။ ပေႃးၸိူင်ႉၼၼ်ၵေႃႈ ယွၼ်းၼွၼ်းၵွၼ်ႇၼေႃႈ။ ၵၢၼ်တီႈႁဝ်းလႆႈဢၢၼ်ႇၼင်သိုဝ်ၵေႃႈ တေႁဵတ်းႁႂ်ႈႁဝ်းမီးတၢင်းသိူဝ်းၸႂ်လႄႈ ယဝ်ႉၵေႃႈ ၼွၼ်းလပ်းၽၼ်လီၼႆၶႃႈၼေႃႈ။ ပၢႆႉပၢႆႉၶႃႈ။